ပေႃးၽၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ ဢမ်ႇဝူၼ်ႉတေႃႇပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ဢမ်ႇဢွၵ်ႇသႂ်ႇၼႂ်း ဢမ်ႇဢွၵ်ႇပၼ်ၼႂ်းပၢင်ၵွၼ်ႇၼႃႇ။ သမ်ႉၵူဝ်ဢဝ်ၶဝ်ႈဢဝ်မၢၵ်ႇၼႆႉ မၢင်မႃးၵူၼ်းမိူင်း ၵူၼ်းမိူင်းၼႆႉ သမ်ႉတေလႆႈၺႃးၵိၼ် ၶၢမ်ႇတႃႇမၼ်းမႃးသေလႄႈ ဢမ်ႇၸႂ်ႈဝႃႈ ၽၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆး ၵူဝ်သူသေလႄႈ ဢွၵ်ႇပၼ် ဢမ်ႇၸႂ်ႈလႃႈ။ ယွၼ်ႉပိူဝ်ႈတူၺ်းႁၼ်ၵူၼ်းမိူင်း ယွၼ်ႉပိူဝ်ႈတူၺ်းႁၼ်ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉၼႃႇ။ ယူႇသူသမ်ႉဝႃႈ ပိူၼ်ႈၵူဝ်သူ ၼႃႇ ပိူၼ်ႈမၼ်းလႆႈၵူဝ်ၶႃႈ ၽႂ်ဢမ်ႇၵူဝ်ၶႃႈ။ ဢွၼ်ႁႂ်ႈၵႂႃႇတၢင်ႇၶၢဝ်ႇၵၼ်ၼႆၵေႃႈ ႁဝ်းယိုတ်းလႆႈ ၵၼ်ၼႆၵေႃႈ ႁဝ်းယိုတ်းလႆႈဝႃႈ။ ယႃႇပေဢဝ်မၢၵ်ႇၼမ်ၶဝ်ႈလႄႈ ၼႂ်းႁိူၼ်းပေႃႈမႄႈပီႈၼွင်ႉၵူၼ်းမိူင်း တဵမ်ဝိႁၢၼ်ၵၢၼ်ၵျွင်းတႃႉၵႂႃႇတိူဝ်းၼႆႉ။ ထၢႆႇၶလိပ်ႉၶိုပ်ႈၼႃႈၽဵတ်ႉသေ ၶိုၼ်းသူင်ႇမႃးၼႃႇ၊ ၶိုၼ်းသူင်ႇမႃးပဵၼ်ဢၼ်လႂ် လႆႈဝႆႉ လႆႈဝႆႉ။ ဢူဝ်ႈ သူင်ႇမႃးတၢင်းၼၼ်ႉ မၼ်းတေဢမ်ႇႁတ်းႁပ်ႉဢႃႈ ၼႃႇ။ ပေႃးသူင်ႇမႃး ၵူႈဢၼ်လႂ်ပဵၼ်ဢၼ်လႂ် တေႁတ်းႁပ်ႉ။ ၵမ်ႈၽွင်ႈ ဢၼ်ယွၼ်းမႃးၼႆႉ တေၶိုၼ်းၽႅတ်ႈဢွၵ်ႇပႅတ်ႈမူတ်းဢႃႈၼႃႇ။ ၼႆလူး တၢင်းယၢပ်ႇၽိုတ်ႇ ပေႃႈမႄႈပီႈၼွင်ႉၵူၼ်းမိူင်းၶဝ်ၼႆႉ မၼ်းတုၵ်ႉၶၼႃႇ မေႃၵႃႈႁိုဝ် ဢၼ်ဝႃႈၼၼ်ႉၼႃႇ။ ၵၢင်ၼႂ် ၸဵမ်ၸဝ်ႉ ဢဝ်မႃးသႂ်ႇၽႆး ဢဝ်မႃးၺႃးၽူၼ်ၼၼ်ႉၼႃႇ။ ႁဵတ်းတူဝ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼႃႇ။ ႁၼ်ယူႇႁႃႉ ၵူၼ်းမိူင်းယၢပ်ႇၽိုတ်ႇ၊ ႁၼ်ယူႇႁႃႉ ၵူၼ်းမိူင်းတုၵ်ႉၶ။ ဢၼ်ဝႃႈ ဢလူဝ်း ၵူၼ်းယူႇမိူင်းထႆး ယွၼ်ႉပိူဝ်ႈသူၼႆႉ သၢင်ႈၵႂၢမ်းတႅၵ်ႇယႅၵ်ႈ ၵူၼ်းလူင်ႁဝ်း ပေႃးဢမ်ႇတၢင်ႇၽွမ်ႉၵၼ် သူပႆမႃးဢႃးလႃႇႁႃႉ၊ သူႁဵတ်းၵူၼ်းလူင်ဢႃႈ၊ သူပႆမႃးဢႃး သူပႆမႃးငိူဝ်ႈ၊ သူတေဢဝ်ၵႂၢမ်းႁဝ်း ဢၼ်ႁဝ်းလၢတ်ႈယူႇၼႆႉ မၼ်းပဵၼ်ၵဵပ်းၵႂၢမ်းႁူဝ်လၢႆၵၢင်ပဝ်ႇသေ တေဝႃႈမၼ်းမီးၵၢၼ်ၽွမ်ႉႁူမ်ႈမႃးယဝ်ႉၼႆႁႃႉ။ မၼ်းတေၵေႃႈဢဝ်ၵၢၼ်ၽွမ်ႉႁူမ်ႈတီႈလႂ်မႃးလႃႇ။ သူႁဵတ်းမီးဢမ်းၼၢတ်ႈ ႁဵတ်းမီးဢေႃးၸႃႇ မီးသင်သေမဵဝ်းလႃႇ။ ဢၼ်မီးၼႆႉ မီးတႃႇတေႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၵူၺ်း ဢၼ်ႁၢႆႉၼၼ်ႉၼႃႇ၊ ၸႃႉတေႃႇတႆးႁဝ်းၼင်ႇၵၼ်ဝႆႉၼႃႇ။ သမ်ႉပဵၼ်ၶီႈၶႃႈပိူၼ်ႈ ပဵၼ်ၶႃႈလိပ်းပိူၼ်ႈ သမ်ႉမႃးတဵၵ်းတဵင်တႆးႁဝ်းၼင်ႇၵၼ်ၶိုၼ်းၼႃႇ။ ဢၼ်ၼႆႉႁၼ်မႃးၼႆႉ ၼီႈပိဝ်ႁႃသူ ႁႃႉ ၼီႈလၢႆးၽႅၼ်ၵၢၼ်သူ ပဵၼ်ဢၼ်ၼႆႉၶႃႈ။ ၼီႈလၢႆးၽႅၼ်ၵၢၼ်သူ ပဵၼ်မီးၸိူင်ႉၼႆၵူၺ်းႁႃႉ။ ၶႃႈဝႃႈ ဢူဝ်း ႁင်းပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် ပေႃးတေဢွၼ်ၵၼ်ပၢႆႈၵေႃႈ ပၢႆႈႁႂ်ႈပူၼ်ႉပူၼ်ႉၼႃႇ ၵႂႃႇဢွၵ်ႇ ၸဵမ်မိူဝ်ႈဝႃးၶႃႈ ၶႂ်ႈႁႂ်ႈဢွၵ်ႇၼႃႇ။ ၼႆႉ ၵူၼ်းမိူင်းၼႆႉ ဢမ်ႇလႆႈပူၼ်ႉၼႃႇ မိူဝ်ႈလဵဝ်ၼႃႇ ဢမ်ႇပၼ်ၵူၼ်းမိူင်းဢွၵ်ႇဢဝ်လွင်ႈလႃႇ။ ဢၼ်ၶဝ်ႈၵေႃႈ ဢမ်ႇပၼ်ၶဝ်ႈ ဢၼ်ဢွၵ်ႇၵေႃႈ ဢမ်ႇပၼ်ဢွၵ်ႇဢႃႈၼႃႇ။ ႁဵတ်းၸိူင်ႉၼၼ်ၼၼ်ႉၼႃႇ ပေႃးဝႃႈမႃးၶင်ၼႂ်းၵူၼ်းမိူင်း တေဢဝ်ၵူၼ်းမိူင်းၼႆႉ ၶိုၼ်းႁဵတ်းႁူဝ်ႉတႃၶႃႈမၼ်းၼႃႇ။ ယဝ်ႉၵမ်းၼၼ်ႉၼႃႇ ၶဝ်သမ်ႉတေယူႇၼႂ်းဝၢၼ်ႈ တေယိုဝ်းတိၵ်းတိၵ်းဢႃႈ။ ပေႃးဝႃႈ ၽၢႆႇၵွင်ႇသီႇဢဝ်ၶိုၼ်းၸိုင်ႈတႆး သမ်ႉၶိုၼ်းဢဝ်မၢၵ်ႇၼမ်ႉၵႂႃႇထိုင်ၼႂ်းဝၢၼ်ႈထႅင်ႈ ၼႂ်းဝၢၼ်ႈပေႃႈမႄႈပီႈၼွင်ႉၵူၼ်းမိူင်းထႅင်ႈ မၼ်းသမ်ႉတေယၢပ်ႇ။ သမ်ႉပေႃးၵႂႃႇၺႃးၵူၼ်းမိူင်းဢိတ်းၼိုင်ႈ မိူၼ်ၼင်ႇဢၼ်ၶဝ်မၢင်ႇၺႃးၼႆႉ ၶဝ်ဢမ်ႇလၢတ်ႈ ၶဝ်ဝႃႈၶဝ်ၸႂ်ႈ။ ပေႃးၽၢႆႇၵွင်ႇသီႇဢဝ်ၶိုၼ်းၸိုင်ႈတႆး သမ်ႉၶိုၼ်းမၢင်ႇၵႂႃႇ ၶဝ်တေတၢင်ႇတၢင်းၽိတ်းဢဝ်ၼႆ ၶဝ်တေဢဝ်မႃးလူင်းၶၢဝ်ႇဢႃႈ။ ၼႆႉ ၽၢႆႇၶူဝ်းလၢႆးယိုဝ်းၵူၼ်းမိူင်း ယိုဝ်းပေႃႈမႄႈပီႈၼွင်ႉၵူၼ်းမိူင်း ႁဵတ်းၼႆပဵၼ်ၼႆဢႃႈ။ ဢဝ်ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ၶိုၼ်းမႃးႁဵတ်းႁူဝ်ႉတႃၶႃႈဢႃႈၼႃႈ။ လွၵ်းလၢႆးၽႅၼ်ၵၢၼ်ၶဝ်ၼႃႈ ဝူၼ်ႉလႆႈၶႃႈ လုၵ်ႈပီႈၼွင်ႉၶဝ် ၼႃႈ ၵူၼ်းမိူင်းၶဝ်ၼႆႉ ၶမ်ထႅင်ႈဢႃႈၼႃႈ။ မိူဝ်ႈဢၼ်ၶႃႈဝႃႈဢွၵ်ႇၼႆႉ ထွမ်ႇၶႃႈဝႃႈ ၶႃႈၵေႃႈတူၺ်းငဝ်းလၢႆးၶွင်ၶဝ်ဢႃႈ။ ၵူဝ်ၶိၼ်းၸႃႇတႄႉ ဢမ်ႇသျီႇတႄႉ လူႇၼႄဝႄႈ ဢမ်ႇမီးၸႂ်ၵူဝ်ၶိၼ်းၸႃႇတႄႉ ဢီႈသင်သေမဵဝ်းဢႃႈ ၼႃႈ။ ၸႂ်ၵရုၼႃႇ ဢုပဵၵ်ႉၶႃႇၵေႃႈ ဢမ်ႇမီးသင်တေႃႇပေႃႈမႄႈပီႈၼွင်ႉၵူၼ်းမိူင်း။ ၶင်ဝႆႉႁႅင်းပေႃႈမႄႈပီႈၼွင်ႉၵူၼ်းမိူင်း။ ပေႃးသူပဵၼ်သိုၵ်းၵႅတ်ႇၶႄ ပေႃႈမႄႈပီႈၼွင်ႉၵူၼ်းမိူင်း ဢဝ်ႁူမ်ႇလူမ်ႈပေႃႈမႄႈပီႈၼွင်ႉၵူၼ်းမိူင်း ပွႆႇပေႃႈမႄႈပီႈၼွင်ႉၵူၼ်းမိူင်းဢွၵ်ႇလႄႈ ၶင်ဝႆႉႁႅင်းလႃႇ။ ၶင်ဝႆႉၼႆႉ တႃႇႁဵတ်းႁုင်ၶဝ်ႈႁုင်ၽၵ်းၶဝ်ဢေႃႈ၊ တႃႇသၵ်းၶူဝ်းလွႆးလဵင်းၶဝ်ဢေႃႈ၊ တႃႇတဵၵ်းၼမ်ႉၶဝ်ဢေႃႈ၊ တႃႇပဵၼ်ၶီႈၶႃႈၸႂ်ႉၶဝ်ဢေႃႈ။ ဢၼ်သူၶင်ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ပဵၼ်ၼမ်ႉႁူၼမ်ႉတႃပိူၼ်ႈ ၶႂ်ႈဢွၵ်ႇ ပေႃးဢမ်ႇၸၢင်ႈလႆႈဢွၵ်ႇၼႃႇ။ ၶင်ဝႆႉႁႃတၢႆႁိုဝ်ဢေႃႈ။ ႁဵတ်းတေႃႇၵူၼ်းမိူင်းၼႆႉ မၼ်းတုၵ်ႉၶၼႃႇ မေႃၵႃႈႁိုဝ် ဢၼ်ဝႃႈၼၼ်ႉၼႃႇ။ ပၼ်ဢၼ်သိုဝ်ႈၼႆႉၼႃႇ ပဵၼ်ႁူဝ်ၼူၵ်ႉႁူဝ်ၵႆႇထႅင်ႈဢႃႈ။ ထူဝ်းမႃးၶႃႈ ပီႈၼွင်ႉပႃႇတီႇမႂ်ႇသုင်ၸိုင်ႈတႆး ပႃႇတီႇမႂ်ႇသုင်မၢၼ်ႈႁၢမ်း ပေႃးသူဝႃႈဢမ်ႇၸႂ်ႈ ပေႃးသူဝႃႈပဵၼ်ၶၢဝ်ႇတူႉၶၢဝ်ႇပွမ် ထူဝ်းမႃးမိူဝ်ႈလဵဝ်ၶႃႈ။ ပိူဝ်းထူဝ်း 0948196753 ၶႃႈ။ ပေႃးလုၵ်ႉမိူင်းႁဝ်းထူဝ်းမႃး 0066948196 753 ၶႃႈ။ ပေႃးသူဝႃႈပဵၼ်ၶၢဝ်ႇတူႉၶၢဝ်ႇပွမ် ထူဝ်းမႃးၶႃႈ ႁဝ်းၶႃႈဢုပ်ႇၵၼ်။ ဢၼ်သူဝႃႈ ၵၢၼ်ၽွမ်ႉႁူမ်ႈငၢႆး ႁဝ်းဢမ်ႇမီးယဝ်ႉ ယွၼ်ႉပိူဝ်ႈဢုတ်ႉတမ သၢင်ႈၵႂၢမ်းတႅၵ်ႇယႅၵ်ႈၼႆႉ သူပဵၼ်ၵူၼ်းလူင်မႃး တီႈမိူဝ်ႈမိုၼ်ႇသိုၼ်းၵွၼ်ႇ ၼႃႇ ပဵၼ်ၸဝ်ႈပဵၼ်ၶုၼ်မႃး ယွၼ်ႉပိူဝ်ႈပႃႇရမီႇသူ ၸၢတ်ႈၵွၼ်ႇဝၼ်းလင် သူလႆႈႁဵတ်းမႃးဝႆႉယဝ်ႉ ၼႃႇ သူၵေႃႈလႆႈမႃးပဵၼ်ၽူႈယႂ်ႇၵူၼ်းလူင်သေ ပဵၼ်ၵူၼ်းႁူႉၵူၼ်းႁၼ်သေ ၵမ်းၼႆႉ ၵူၼ်းႁူႉၼႆႉ ဢဝ်ပဵၼ်ၵူၼ်းႁူႉ ၵူၼ်းလူင်ၵေႃႈ ဢဝ်ပဵၼ်ၵူၼ်းလူင်ၵႂႃႇယဝ်ႉဢႃႈ ဢမ်ႇလႆႈၵိၼ်လႆႈငၢၼ်းၼႃႇ ဢွၵ်ႇၵူဝ်းဢွၵ်ႇငႃးသင်ယဝ်ႉဢႃႈ။ ပေႃးသူၸိုဝ်ႈတႂ်ႈ သူထူဝ်းမႃး ၼႃႇ ပေႃးသူႁတ်း ထၢမ်သူၵၼ်သိုဝ်ႈသိုဝ်ႈယဝ်ႉဝႃႈ ယႃႇပေပဵၼ်ၵွႆးသွင်ၵွႆးၼွၵ်ႈတေႃႇၵၼ်ၵူၺ်းလႃႈ။ ထူဝ်းမႃးၶႃႈ။ ပေႃးသူဝႃႈ ၶၢဝ်ႇတူႉၶၢဝ်ႇပွမ် ပေႃးသူဝႃႈ ၵဝ်ၶႃႈသၢင်ႈၵႂၢမ်းတႅၵ်ႇယႅၵ်ႈ သူပႆႇမႃးငိုဝ်ႈၼႃႇႁႃႉ။ သူႁဵတ်းၵူၼ်းလူင်မႃး တီႈမိူဝ်ႈမိုၼ်ႇသိုၼ်းၵွၼ်ႇ။ သူယႃႇပေတိၵ်းတဵင်ၼႂ်းၵူၼ်းမိူင်း ယႃႇပေပေႉၵိၼ်ၼႂ်းၵူၼ်းမိူင်း။ မိူဝ်ႈလဵဝ် ၽႂ်တေဢဝ်ပုၼ်ႈၽွၼ်းမၼ်းၼႃႇ။ ဢၼ်ႁိူၼ်းယၵ်ႉယၵ်ႉယွႆႈၵေႃႈ ၸိူင်ႉၼႆၼႃႇ၊ လဵၵ်းၽိူၵ်ႇမၼ်းႁဵင် ၸိူင်ႉၼႆ ပေႃးဢမ်ႇလီသင်ၼႃႇ၊ ၽႃလူင်းပုပ်ႉ ပိဝ်လူင်းဢွၵ်ႇၵႂႃႇမူတ်းၼႃႇ။ မီးယူႇႁႃႉ ပႃႇတီႇမႂ်ႇသုင်ၸိုင်ႈတႆး ပီႈၼွင်ႉမၢၼ်ႈႁၢမ်းၶဝ် ပႃႇတီႇမႂ်ႇသုင်မၢၼ်ႈႁၢမ်းဢႃႉ ၸိုင်ႈတႆးၼႆႉ မၼ်းလူလႃႇတႄႉဝႃႈ မၼ်းႁဵတ်းတႃႇတႆးဢဝ်ၶႃႈလူး ၼႃႇ မၼ်းႁဵတ်းတႃႇတႆးဢဝ်လူး။ မၢၼ်ႈႁၢမ်းၵေႃႈ ႁၢမ်းတႄႉဢဝ် ၶဝ်တင်းလၢႆ ႁိူၼ်းႁၢမ်းတင်းၼၼ်ႉၼႃႇ ၵႂၢင်လႂ်ႁၢမ်းတင်းၼၼ်ႉၼႃႇ မိူင်းႁၢမ်း ဝၢၼ်ႈႁၢမ်း မိူင်းႁၢမ်းဢႃႉ ပီႈၼွင်ႉတေႃႉသင်ႁဝ်း တင်းၼႆႉ ထွမ်ႇယူႇၶႃႈၼႆႉ မိူဝ်ႈလဵဝ် ပၼ်ႁႃပျႃႉသၼႃႇ ဢၼ်ပဵၼ်မႃးတင်ႈတႄႇပီ 2015 16 ၼႆႉ ၽႂ်ဢႃႉ ႁဵတ်းပဵၼ်ၼႃႇ လၢတ်ႈမႃးသိုဝ်ႈသိုဝ်ႈ တႅမ်ႈၶေႃႈမဵၼ်းမႃး ဢမ်ႇလူဝ်ႇၵူဝ် ၵူဝ်ႁင်ၼႃႇ ပီႈၼွင်ႉမိူင်းၵုင်း တင်းမီးၼႃႇ ဢၼ်လႆႈတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ်ၼႆႉ ယွၼ်ႉပိူဝ်ႈၽႂ်ဢႃႉ ယွၼ်ႉပိူဝ်ႈၶူဝ်းလၢႆးႁႃႉ ယွၼ်ႉပိူဝ်ႈမၢၼ်ႈႁႃႉ ယွၼ်ႉပိူဝ်ႈ TNLA ႁႃႉ ယွၼ်ႉပိူဝ်ႈမႅင်းမုၼ်းၶဵဝ် တွမ်ၶီႇယူႇတူဝ်ၼႆႉၼႃႇ ယွၼ်ႉၽႂ်ၶႃႈ။ ႁဵတ်းတေႃႇၵူၼ်းမိူင်းၼႆႉၼေႃႈ ဢလူဝ်း မီး ဢမ်ႇဝူၼ်ႉတေႃႇၵူၼ်းမိူင်းၼႆႉၼႃႇ ႁဝ်းမႃးၼႆႉ ဝူၼ်ႉတေႃႇၵူၼ်းမိူင်းၼႆႉႁၢင်ႈ မၢင်ဝၼ်း ပေႃးဢမ်ႇလႆႈလပ်းလႆႈၼွၼ်းၼႆႉ သင်သင် ဢလူဝ်း လႄႈလႃႈ ငိုၼ်းၵမ်ႉထႅမ် ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ႁိူၼ်းဢၼ်လႆႈလူႉလႆႈလႅဝ် လႆႈလူႉလႆႈသုမ်းဝႃႈ ၵူၼ်းတႄႉ ဢမ်ႇၺႃးသေၵေႃႉၶႃႈ။ ၵူၼ်းတႄႉၵေႃႈ ၵုသူဝ်ႇၵၢမ်ႇလီ ဢမ်ႇလႆႈၺႃးသေၵေႃႉ။ ပီႈၼွင်ႉပၢင်ၵွၼ်ႇ ဢမ်ႇလႆႈၺႃး၊ ဢၼ်လႆႈၺႃးလႄႈ ပဵၼ်ပီႈၼွင်ႉပၢင်ၽႅတ်ႇၶႃႈ။ ပၢင်ၽႅတ်ႇၼႆႉ သမ်ႉပဵၼ်ပီႈၼွင်ႉၸၢဝ်းလွႆၶႃႈ။ ၸိူင်ႉႁိုဝ်ၵေႃႈ ႁဝ်းၶႃႈပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းမိူၼ်ၵၼ်ၼႃႇ။ ၵၢၼ်သိုၵ်းၵေႃႈၵၢၼ်သိုၵ်း၊ ၵၢၼ်ၵူၼ်းႁိူၼ်းၵေႃႈၵၢၼ်ၵူၼ်းႁိူၼ်း၊ ၵၢၼ်မိူင်းၵေႃႈၵၢၼ်မိူင်း။ ယႃႇပေဢဝ်မႃးၵဵဝ်ႇၶွင်ႈၵၼ်ၼႃႇ မၼ်းဢမ်ႇလႆႈ။ ပေႃးၵဵဝ်ႇၶွင်ႈၵၼ်ၼႆ မၼ်း ပေႃးဝႃႈႁဝ်းတိုၼ်းဝႃႈ ၽၢႆႇပီႈၼွင်ႉလွႆၶဝ်ၵေႃႈ ႁၵ်ႉသိုၵ်းလွႆၶဝ် ႁၵ်ႉ TNLA ပေႃးၶဝ်ႁဵတ်းဢမ်ႇလီတေႃႇပေႃႈမႄႈပီႈၼွင်ႉၵူၼ်းမိူင်းၶႃႈလူး၊ ပေႃႈမႄႈပီႈၼွင်ႉၵူၼ်းမိူင်းသမ်ႉဢမ်ႇႁၼ်လီၸွမ်းၶႃႈလူး၊ ပေႃးၶဝ်ဢမ်ႇယူႇႁိုင်မႃးလူး၊ ပေႃးၶဝ်ယူႇဢမ်ႇလႆႈႁိုင်မႃးလူး၊ မၼ်းတေမၼ်ႈၵိုမ်းႁႃႉ၊ မၼ်းတေမၼ်ႈၶူင်းႁႃႉ၊ ၶဝ်တေယူႇလႆႈႁႃႉ။ ၼႂ်းၸိုင်ႈတႆးပွတ်းႁွင်ႇတေႃႇပေႃႈ ႁဝ်းတီႈႁိူၼ်းပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၵႂႃႇ ယူႇၸွမ်းၼႂ်းဝၢၼ်ႈၼႂ်းသူၼ်ၼႂ်းဢိူင်ႇၼႂ်းၼႃး တႃႇၼႂ်းဝၢၼ်ႈၼႂ်းယွင်ႈတႃႉၵႂႃႇၸိူဝ်းၼၼ်ႉသေ ပီယၢဝ်းၶၢဝ်းႁိုင်ၼႆ ၶဝ်တေယူႇလႆႈႁႃႉ။ ၽႂ်ၵေႃႈဢမ်ႇလၢတ်ႈလႄႈ ၽႂ်ဢမ်ႇႁၼ်ၼႆတင်းၼႃႇ။ သင်ၸိူဝ်ႉဝႃႈ သိုၵ်းသူဢမ်ႇယူႇလူး၊ ပေႃးႁဝ်းပေႃႈမႄႈပီႈၼွင်ႉၵူၼ်းမိူင်းၼင်ႇၵၼ် ႁဝ်းဢမ်ႇထုၵ်ႇမေႃပေႃးၵႂၢမ်းၵၼ် လွင်ႈဢၼ်ပျႃႉသၼႃႇ ဢၼ်လႆႈပဵၼ်ဝႆႉၼႂ်းၵၢင်ၼႆႉၶႃႈလူး၊ ပေႃးသိုၵ်းသူဢမ်ႇယူႇမႃးလူး ႁဝ်းပီႈၼွင်ႉသမ်ႉတေတူၺ်းၼႃႈၵၼ်ၼႃႇ။ ယႃႇပေဢဝ်ၵၢၼ်သိုၵ်းမႃးၵဵဝ်ႇၶွင်ႈ ၸွမ်းၵၢၼ်ၵူၼ်းႁိူၼ်းႁဝ်းၶႃႈၼႆႉ မၼ်းၸင်ႇတေလီၼႃႇ။ ၵဝ်ၶႃႈလၢတ်ႈသိုဝ်ႈၼႆႉ ဝႆႉမိူၼ်ၼင်ႇပပ်ႉၵဝ်ႇပိူင်ၵဝ်ႇ မိူဝ်ႈမိုၼ်ႇသိုၼ်းၵွၼ်ႇ ဢၼ်ႁဝ်းၶႃႈယူႇသၢင်ႈၵိၼ်သဝ်းၸွမ်းၵၼ်မႃး ပီယၢဝ်းၶၢဝ်းႁိုင်ဢႃႈ။ ဢၼ်ႁဝ်းၶႃႈလႆႈယူႇၸွမ်းၵၼ်မႃးသေ မီးၶႅၵ်ႇလီပၢင်ၸႃႉ ၶဝ်ႈဢွၵ်ႇၵၼ် ၸွႆႈလိူဝ်ၵၼ် ၵူႈၸိူဝ်ႉၸိူဝ်ႉၵူႈလွင်ႈလွင်ႈ ဝႆႉမိူၼ်ၼင်ႇပီႈဢွၵ်ႇၼွင်ႉပဵၼ်ၵၼ်။ ထိုင်ၵႂႃႇပၢၼ်တေႃႈလဵဝ်မႃးၼႆႉၼႃႇ ယႃႇပေ သမ်ႉတေမႃးဝႃႈ သိုၵ်းၵဝ်သိုၵ်းမႂ်းၼႆႉ ၵၢၼ်သိုၵ်းၵေႃႈၵၢၼ်သိုၵ်း ပွႆႇၸိူင်ႉၼၼ်ၵူၺ်းၶႃႈၼႃႇ။ ယႃႇပေဝႃႈ သိုၵ်းသူဝႃႈသူ မၼ်းတေမၼ်ႈၶူင်းယူႇ မၼ်းတေယူႇလႆႈယူႇ တေႃႇတူဝ်တေႃႇပၢၼ်ၼႆႉၵေႃႈ ၵဝ်ၶႃႈဢမ်ႇဝႃႈ ၵူၺ်းၵႃႈ ၽႂ်ၵေႃႈဢမ်ႇႁၼ်လႆႈတင်းၼႃႈ ယၢမ်းမိူဝ်ႈသိုၵ်းသူဢမ်ႇမီးၶႃႈလူး။ ပေႃးႁဝ်းပေႃႈမႄႈပီႈၼွင်ႉၵူၼ်းမိူင်း ပီႈၼွင်ႉလွႆလႄႈ ပီႈၼွင်ႉတႆး ဢမ်ႇမႅၼ်ႈၵၼ်ၼေႃႈ သမ်ႉမီးပတိၶၢတ်ႈဝႆႉ ၵႂၢမ်းၸဵပ်းၸႂ်တေႃႇၵၼ်ဝႆႉၶႃႈလူး။ လူမ်မၢင်ႁူဝ်ၵၼ်ၵေႃႈ သင်ႇၶႃႇရမၼ်းယဝ်ႉ ဢမ်ႇဝၼ်းဝၢႆး ဢမ်ႇႁၢႆလႆႈသေပွၵ်ႈ။ ၵၢၼ်သိုၵ်းယဝ်ႉၵေႃႈ ၶိုၼ်းမႃးၵူၼ်းမိူင်း ၶိုၼ်းမႃးပဵၼ်ပျႃႉသၼႃႇ ၼႂ်းဝူင်ႈၵၢင်မၼ်းထႅင်ႈ ယႃႇပေႁႂ်ႈမၼ်းလႆႈပဵၼ်။ ဢၼ်ၼႆႉၵေႃႈ ၵဝ်ၶႃႈဢမ်ႇၸႂ်ႈဝႃႈ လၢတ်ႈၵႂၢမ်းတႅၵ်ႇယႅၵ်ႈၼႃႇ။ ႁႂ်ႈႁဝ်းၶႃႈ ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆး ၸိူဝ်ႉၸၢတ်ႈဝၢၼ်ႈမိူင်း ၸိူဝ်ႉၸၢတ်ႈဢၼ်လႂ်သေၵေႃႈဝႃႈ ဢၼ်ႁဝ်းယူႇသၢင်ႈၵိၼ်သဝ်းၸွမ်းၵၼ်မႃး ပီယၢဝ်းၶၢဝ်းႁိုင်ၼႆႉ ႁႂ်ႈလႆႈယူႇၸွမ်းၵၼ်ၼင်ႇ မိူၼ်ၼင်ႇပပ်ႉၵဝ်ႇပိူင်ၵဝ်ႇၶိုၼ်း။ ယႃႇပေဢဝ်ၵႂႃႇၵဵဝ်ႇၶွင်ႈၼႂ်းၵၢၼ်သိုၵ်းသင်လႃးလႃး။ ႁဝ်းၶႃႈပီႈၼွင်ႉ ၸင်ႇတေတူၺ်းၼႃႈၵၼ်လႆႈ ၸင်ႇတေၶိုၼ်းယူႇၵႂႃႇၸွမ်းၵၼ်လႆႈၼႃႇ။ ပီႈၵေႃႈၼႃႇမွင်ႉ ၼွင်ႉၵေႃႈၼႃႇ ႁဝ်းဝႃႈ ပီႈၼႃႇမွင်ႉ ၼွင်ႉၼႃႇမီႈဝႃႈ ႁဵတ်းသင်ၵေႃႈ မၼ်းၼၼ်ႉၼႃႇ မၼ်းၶဝ်ႈဢွၵ်ႇၵၼ်လႆႈဢႃႈၼႃႇ။ ၽႂ်ၵေႃႈဝႃႈ ၵႂႃႇႁူပ်ႉၵႂႃႇၺႃးၵၼ် ၸွမ်းတႃႈၸွမ်းတၢင်းသေ လႄႉၼႃႈၵွင်လင်ဝႆႉၵၼ်သေ လႄႈ ဢမ်ႇၶႂ်ႈလၢတ်ႈတေႃႇၵၼ်သေ မိူဝ်ႈသိုၵ်းၵဝ်သိုၵ်းမႂ်း တိုၵ်ႉမီးယူႇ။ ပေႃးဝႃႈ ယၢမ်းမိူဝ်ႈသိုၵ်း ပီႈၼွင်ႉတႆးႁဝ်းၵေႃႈ တွၼ်ႈၼင်ႇၼၼ်ၼႃႇ။ ယၢမ်းမိူဝ်ႈသိုၵ်းတႆးႁဝ်းၶႃႈ ဢၼ်ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းသေ ယၢမ်းမိူဝ်ႈဢမ်ႇယူႇဝႆႉၶႃႈလူး သမ်ႉတေႁဵတ်းႁိုဝ်ၶႃႈလႃႇ။ ၵေႃႈ ၽၢႆႇဢၼ်ၸိူဝ်းၼၼ်ႉ သမ်ႉတေမႃးတဵၵ်းတဵင်ႁႂ်ႈၵူၼ်းမိူင်းႁဝ်းၶႃႈထႅင်ႈ။ ဢၼ်လႂ်ၵေႃႈ မၼ်းၼႃႇယူႇ ၵူၼ်းမိူင်းႁဝ်းၶႃႈၼင်ႇၵၼ်ၼႆႉ ယႃႇပေဢဝ်ၵႂႃႇၵဵဝ်ႇၶွင်ႈၵၼ် ၵၢၼ်သိုၵ်းဢီႈသင်ၼႃႇ ပေႃးၵၢၼ်ၵူၼ်းႁိူၼ်း ၵူၼ်းဝၢၼ်ႈ ၵူၼ်းသူၼ် ၵူၼ်းၼႃးၼႃႇ မၼ်းၸင်ႇတေလီၶႃႈၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ် သမ်ႉၼွၼ်းၼႂ်းၼိူဝ်ႉမီး ၵဝ်ၵေႃႈၶႂ်ႈၵူၺ်းမႂ်း မႂ်းၵေႃႈၶႂ်ႈၵူၺ်းၵဝ် ၵဝ်ၵေႃႈၶႂ်ႈလႆႈသရေႇၼႃႈတႃ မႂ်းၵေႃႈၶႂ်ႈလႆႈသရေႇၼႃႈတႃသေ ဢဝ်မႃးႁဵတ်းပဵၼ်ၼွၼ်းၼႂ်းၼိူဝ်ႉသေ မၼ်းဢမ်ႇလႆႈၸိူင်ႉၼၼ်ၶႃႈ။ ၼႆႉၵေႃႈ ႁဝ်းပီႈၼွင်ႉၶဝ် လႆႈပွင်ႇၸႂ်ဝႆႉ။ မိူၼ်ၼင်ႇမိူဝ်ႈလဵဝ်ၼႆႉ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ပေႃးၶႃႈမႃးတူၺ်းတႄႉ ၼႂ်းၼႆႉၼႆႉ မၼ်းဢမ်ႇၶႂ်ႈၶဝ်ႈၵၼ်ၼႆႉ။ ၵူၼ်းမိူင်းႁဝ်းၶႃႈ ၵူၼ်းဝၢၼ်ႈၵူၼ်းသူၼ်ႁဝ်းၵေႃႈ ဢမ်ႇၶႂ်ႈၶဝ်ႈၵၼ်။ ၵၢၼ်သိုၵ်းႁဝ်းၵေႃႈ ဢမ်ႇၶဝ်ႈၵၼ်ၼေႃႈ။ ႁဝ်းၵူၼ်းဝၢၼ်ႈၵူၼ်းသူၼ် သမ်ႉဢမ်ႇၶဝ်ႈ ၽုင်ႇမေႃပေႃးၵႂၢမ်းၵၼ် ႁႅင်းၼမ်ႉၶႆႈလီၼႆဝႃႈ ႁႃတီႈဝႃႈ မီးဢဝ်ဝၢၼ်ႈမိူင်းဢၼ်ႁဝ်းၼႃႇ။ တီႈတႄႉ ႁဝ်းၵေႃႈ ယူႇသၢင်ႈၵိၼ်သဝ်းၸွမ်းၵၼ်မႃး ပီယၢဝ်းၶၢဝ်းႁိုင်ဢႃႈ ၶၢဝ်းမၼ်းႁိုင်ၼႆဢႃႈ။ မၼ်းပဵၼ်ၸိူင်ႉၼၼ်ၼၼ်ႉ ထိုင်ၵႃႈပၢၼ်မိူဝ်ႈလဵဝ်မႃး လႆႈမႃးပဵၼ်ၵႂႃႇၸိူင်ႉၼႆၼႃႇ ႁဝ်းၵေႃႈဢမ်ႇၶႂ်ႈႁႂ်ႈမၼ်းပဵၼ်။ မိူၼ်ၼင်ႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်း ဢဝ်ၵိုတ်းၶမ်ဝႆႉၼႂ်းၵႄႈၵၢင်ပၢင်တိုၵ်းယူႇၼႆႉ မိူဝ်ႈလဵဝ်ၼႆႉ ၶဝ်ဢမ်ႇပၼ်ပူၼ်ႉဢွၵ်ႇၼႃႇ ၶဝ်ဢမ်ႇပၼ်ပူၼ်ႉဢွၵ်ႇ တေပူၼ်ႉဢွၵ်ႇဝႆႉႁႅင်း ၶဝ်သမ်ႉဝႃႈ ဢွၵ်ႇႁႂ်ႈဢမ်ႇဢွၵ်ႇလႃႇႁႃႉ တေၵေႃႈၶင်ဝႆႉယူႇႁႅင်းဢႃႈ ၵူၼ်းမိူင်း။ ပေႃးသူႁဵတ်းမၢၼ်ႇမႅၼ်ႈယူႇ လူဝ်ႇၶင်ဝႆႉၵူၼ်းမိူင်းၶႃႈလူး။ ၼႆႉၼေႃႈ ဢၼ်ၵူၼ်းမိူင်းဢၼ်လႆႈဢွၼ်ၵၼ်ပၢႆႈၼႆႉ ၵၢင်တႄႇၵၢင်ၼႂ် ၸိမ်ၸဝ်ႉမိူဝ်ႈ မိူင်းပႆလႅင်းၶႃႈလူးၼႃႇ ဢွၵ်ႇမႃးၼႃႇ မၼ်းၶၢၼ်ၸႂ်ၼမ် ပေႃးၵႃႈႁိုဝ်လႃႇၼႃႇ။ တင်ႈတႄႇမိူင်းပႆလႅင်း ၽႃႉပႆပၢင်ႇၼႃႇ ၾူၼ်သမ်ႉတူၵ်းႁႅင်းမႃးၼႆၼေႃႈ။